မႂ်ႇသုင်ပီႈၼွင်ႉ ၸဝ်ႈပၼ်ႁႅင်း ၶွင်ၶၢဝ်ႇသဵင်ဢိၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 8 4 လိူၼ် ပီ 2025 မီးတၢင်းသိုဝ်ႇၶေႃႈၶၢဝ်ႇ သိုၵ်းၵူဝ်းၵၢင်ႉ သႂ်ႇတႅၼ်းပၼ်ၶိုၼ်း ႁိူၼ်းယေးၸိူဝ်းလူႉၵွႆၼၼ်ႉ ၼိုင်ႈႁိူၼ်းလႂ် 50 သႅၼ်။ ၼႃႈတီႈၵုမ်းၵမ် သိုၵ်းၵူဝ်းၵၢင်ႉ ဝဵင်းလႃႈသဵဝ်ႈ ၽွင်းပဵၼ်ပၢင်တိုၵ်းၵၼ် ႁိူၼ်းယေးၸိူဝ်းလႆႈလူႉလႅဝ် ယွၼ်ႉမၢၵ်ႇၸိူဝ်းၼၼ်ႉ သိုၵ်းၵူဝ်းၵၢင်ႉၶဝ် တေသႂ်ႇတႅၼ်းပၼ် ၼိုင်ႈႁိူၼ်းလႂ် 50 သႅၼ်။ ဝၼ်းထီႉ 6 4 လိူၼ် ပီ 2025 ၸဝ်ႈၶွင်ႁိူၼ်းယေး ၸိူဝ်းလႆႈလူႉလႅဝ် ယွၼ်ႉမၢၵ်ႇလူင် ၼႂ်းပၢင်ယၢၼ်သိုၵ်း ပွၵ်ႈၵမ်းသွင်ၼၼ်ႉ ၶဝ်လႆႈႁွင်ႉဢဝ်ၵႂႃႇတီႈႁူင်းႁေႃ ဝဵင်းလႃႈသဵဝ်ႈသေ ထိုင်မႃးဝၼ်းထီႉ 7 4 လိူၼ် ပီ 2025 ယၢမ်း 10 မူင်းၵၢင်ၼႂ်ၼၼ်ႉ ၶဝ်ၸင်ႇလႆႈဢၢပ်ႈပၼ်ငိုၼ်းယဝ်ႉ ဝႃႈၼႆ။ ၵူၼ်းမိူင်းပိုၼ်ႉတီႈ ဝဵင်းလႃႈသဵဝ်ႈ ၵေႃႉၼိုင်ႈ လၢတ်ႈၼႄဝႃႈ ႁိူၼ်းယေးၸိူဝ်းလႆႈလူႉလႅဝ်ၵႂႃႇ တင်းမူတ်းၸိူဝ်းၼၼ်ႉ ၶဝ်တေသႂ်ႇတႅၼ်းပၼ် ႁိူၼ်းယေးၸိူဝ်းလူႉလႅဝ် ဢိတ်းဢွတ်းသေ တိုၵ်ႉယူႇလႆႈၸိူဝ်းၼၼ်ႉတႄႉ ၶႂ်ႈပႃးၵေႃႈ တေပႃးလႆႈယူႇ၊ ဢမ်ႇပႆႇပႃးၵေႃႈ ၸၢင်ႈပဵၼ်လႆႈ ဝႃႈၼႆ။ ၼႂ်းဝဵင်းလႃႈသဵဝ်ႈ ႁိူၼ်းယေးၸိူဝ်းလႆႈၵႂႃႇသႂ်ႇတႅၼ်းၸိူဝ်းၼၼ်ႉၶိုၼ်း မီးလၢႆလင်၊ ၸိူဝ်းဢမ်ႇပႆႇလႆႈၼၼ်ႉ သမ်ႉၵိုတ်းလၢႆလင်၊ ႁဝ်းၶႃႈတိုၵ်ႉသွပ်ႇထၢမ်တူၺ်းထႅင်ႈယူႇ ဝႃႈၼႆ။ ၸူဝ်ႈၵႂႃႇပႆႇထိုင်ဝၼ်းထီႉ 21 4 လိူၼ် ပီ 2025 ၼႆႉ သိုၵ်းၵူဝ်းၵၢင်ႉၶဝ် တီႈဝဵင်းလႃႈသဵဝ်ႈ ဢၢပ်ႈပၼ်ၶိုၼ်းသိုၵ်းမၢၼ်ႈၼႆလႄႈ ၵဵဝ်ႇၵပ်းၵၢၼ်ဢုပ်ႉပိူင်ႇၸိူဝ်းၼၼ်ႉ ၶဝ်ဢမ်ႇလႆႈဢွၵ်ႇၶၢဝ်ႇဢွၵ်ႇငဝ်းသင်သေ လႆႈႁဵတ်းၵႂႃႇၸိူင်ႉၼၼ်ၵူၺ်းယဝ်ႉ ဝႃႈၼႆ။ သိုပ်ႇသေၼႆႉ တပ်ႉပျူႇႁႃႇမိူင်းၵုတ်ႈ လႆႈတူၵ်းသုမ်း ၼႂ်းပၢင်တိုၵ်း ၸႄႈဝဵင်းတပႄးၵိၼ်း ထႅင်ႈၵေႃႉၼိုင်ႈ။ ဝၢၼ်ႈမႆႉၵေး ၸႄႈဝဵင်းတပႄးၵိၼ်း တိူင်းမၼ်းတလေး လႆႈပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်း တင်းၶွင်ႇသီႇသိုၵ်းမၢၼ်ႈ။ ၼႂ်းၼႃႈတီႈၸိူဝ်းၼႆႉ မီး TNLA လႄႈ တပ်ႉပျူႇႁႃႇမိူင်းၵုတ်ႈ။ ဝၼ်းထီႉ 6 4 လိူၼ် ပီ 2025 တပ်ႉပျူႇႁႃႇမိူင်းၵုတ်ႈ ၵေႃႉၼိုင်ႈ လႆႈတူၵ်းသုမ်း တီႈၼႂ်းပၢင်တိုၵ်း ဝၢၼ်ႈမႆႉၵေး။ ၸူဝ်ႈသွင်သၢမ်ဝၼ်းၼႆႉ လႆႈပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်း တီႈၼႆႈ ဝႃႈၼႆ။ ဝၼ်းထီႉ 7 4 လိူၼ် ပီ 2025 ယၢမ်းၵၢင်ၼႂ် 5 မူင်း တိုၵ်ႉလႆႈပဵၼ်ပၢင်တိုၵ်းၵၼ်ယူႇ။ မိူဝ်ႈဝႃး ယွၼ်ႉပိူဝ်ႈဝႃႈ ပျူႇႁႃႇမိူင်းၵုတ်ႈၶဝ် ၵေႃႉၼိုင်ႈ လႆႈတူၵ်းသုမ်းၵႂႃႇ ၼႂ်းၼႃႈတီႈၸိူဝ်းၼႆႉ ၽၢႆႇပျူႇႁႃႇမိူင်းၵုတ်ႈၶဝ် လႆႈပွႆႇၽႃႈပႅတ်ႈၼႃႈတီႈသေ ၶိုၼ်းပိုတ်ႇၼႃႈသိုၵ်း လေႃႇတိုၵ်းၶိုၼ်း ၼႂ်းၼႃႈတီႈၸိူဝ်းၶဝ်လႆႈသုမ်းဝႆႉၸိူဝ်းၼၼ်ႉၶိုၼ်းယူႇယဝ်ႉ ဝႃႈၼႆ။ ပၢင်တိုၵ်းတီႈၸႄႈလၵ်း ၽၢႆႇၶွင်ႇသီႇသိုၵ်းမၢၼ်ႈၶဝ် မီးလွင်ႈလူႉသုမ်း တင်းၼမ်တင်းလၢႆသေတႃႉ ႁူဝ်ယွႆႈမၼ်းတႄႉ ပႆႇလႆႈႁူႉၸွမ်း ယွၼ်ႉပိူဝ်ႈဝႃႈ ၶွင်ႇသီႇသိုၵ်းမၢၼ်ႈၶဝ် တိုၵ်ႉဢဝ်ႁိူဝ်းမိၼ်မႃးပွႆႇမၢၵ်ႇထႅင်ႈယူႇတိၵ်းတိၵ်း ဝႃႈၼႆ။ ဝၢႆးသေ TNLA ၶဝ်ၵုမ်းၵမ်မိူင်းမိတ်ႈလႄႈမိူင်းၵုတ်ႈ ၶွင်ႇသီႇသိုၵ်းမၢၼ်ႈ ၸိူဝ်းပၢႆႈဢွၵ်ႇၵႂႃႇၸိူဝ်းၼၼ်ႉ ၵႂႃႇႁူမ်ႈႁွမ်းၵၼ် တီႈၸႄႈလၵ်းၼႆႉၶိုၼ်း။ ဝၼ်းထီႉ 30 လိူၼ်ဢေႃးၵတ်ႉ ပီ 2024 ၸုမ်း PDF ၶဝ် တိုၵ်းသိမ်းလႆႈဝဵင်းတပႄးၵိၼ်းယဝ်ႉ။ သိုၵ်းမၢၼ်ႈ ဢၼ်သုမ်းသိုၵ်းၼႂ်းၼႃႈတီႈၸိူဝ်းၼႆႉ ဢွၼ်ၵၼ်ၵႂႃႇၸူးတူမ်ၵၼ် တီႈတပ်ႉပၢင်သဝ်း ၵျွၵ်ႉၵျီး တီႈပၢင်ၽိုၵ်းၽွၼ်ႉမၢႆ 13 ယူႇယဝ်ႉ။ တီႈဝဵင်းတပႄးၵိၼ်း ယွၼ်ႉပိူဝ်ႈဝႃႈ မီးတပ်ႉပၢင်ၽိုၵ်းၽွၼ်ႉမၢႆ 13 ၶွင်ႇသီႇသိုၵ်းမၢၼ်ႈၶဝ်ယူႇလႄႈ တိုၵ်ႉပဵၼ်ၵၢင်ၶမ်ၶေႃး တွၼ်ႈတႃႇၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၶဝ် တႄႉတႄႉယူႇယဝ်ႉ ဝႃႈၼႆ။ ၶၢဝ်ႇၼႆႉ မႃးတီႈသိုဝ်ႇၶၢဝ်ႇ သူၺ်ႇပီႇမေႇ ၶၢဝ်ႇငၢဝ်းၶႃႈ သုတ်းၵႂႃႇယဝ်ႉတီႈၼႆႈၶႃႈ။ ပီႈၼွင်ႉၸိူဝ်းသူင်ထွမ်ႇၶၢဝ်ႇငၢဝ်းၶႃႈတင်းသဵင်ႈ ႁႂ်ႈလႆႈမီးတူဝ်ၸႂ်သွင်ပိူင် ၵတ်းယဵၼ်သိူဝ်းသႃႇ လွတ်ႈၽေးၵၼ်သေၵမ်း။ ယႃႇပေလိုမ်းတိတ်းတၢမ်း ၶွင်ၶၢဝ်ႇသဵင်ဢိၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။